ဢေႃႈၶႃႈ ၸွင်ႇယၢမ်ႈဝူၼ်ႉဝႃႈ မိူဝ်ႈလႂ်ႁဝ်းတေမီးလၢပ်ႈၼႆၵၼ်ၽွင်ႈၶႃႈ။ သင်မီးသတ်းမၢင်မဵဝ်း ဢၼ်ၶဝ်ႈမႃးယူႇႁိူၼ်းႁဝ်း ယူႇႁိမ်းႁိူၼ်းႁဝ်းၼႆ ၵေႃႈပွင်ႇဝႃႈ ႁဝ်းတေမီးလၢပ်ႈယဝ်ႉၼႆၶႃႈ။ ၶလိပ်ႉဝီႇတီႇဢူဝ်ႇၼႆႉၵေႃႈ ပဵၼ်လွင်ႈယုမ်ႇယမ်ၵူၼ်း ပုၼ်ႈၼိုင်ႈၶႃႈ။ ၶႃႈ ယဝ်ႉၵေႃႈ ယႃႇပေလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ လႄႈ ၵူတ်းတိတ်းတၢမ်း ၵူတ်းၵလိင်ႇဝႆႉပၼ်ႁဝ်းၶႃႈသေၵမ်းၶႃႈ။ သင်သတ်းမၢင်မဵဝ်းၶဝ်ႈမႃးၼႂ်းႁိူၼ်းႁဝ်းၼႆ ႁဝ်းၸၢင်ႈမေႃမီးသူးလၢပ်ႈၼႆ မၼ်းမၢၼ်ႇတႄႉၶႃႈ။ ၶႃႈ မၢႆၼိုင်ႈၼႆႉပဵၼ်ပႃၶႃႈ။ သင်မီးပႃမႃးယူႇႁိမ်းႁိူၼ်းႁဝ်း သင်ႁိူၼ်းႁဝ်းဢမ်ႇလႆႈၸမ်ၼမ်ႉၼွင်ၼႆ ပႃပဵၼ်ၵေႃႈယဝ်ႉ ပႃတၢႆၵေႃႈယဝ်ႉ ပွင်ႇဝႃႈႁဝ်းတေမီးလၢပ်ႈၶႃႈ။ မၢႆသွင်သမ်ႉပဵၼ်မႅဝ်းၶႃႈ။ ဢမ်ႇဝႃႈမႅဝ်းၼႆႉ လုၵ်ႉတီႈလႂ်မႃးၵေႃႈယဝ်ႉ ၵူၺ်းတေဢမ်ႇလႆႈပဵၼ်မႅဝ်းဢၼ်ႁဝ်းလဵင်ႉဝႆႉ မႅဝ်းလုၵ်ႉတၢင်ႇတီႈသေ မႃးယွၼ်းၵိၼ်ၶဝ်ႈႁဝ်းၼႆၵေႃႈ ပွင်ႇဝႃႈႁဝ်းတေမီးလၢပ်ႈမိူၼ်ၵၼ်ၶႃႈ။ မၢႆသၢမ်သမ်ႉပဵၼ်ၽိုင်ႈၶႃႈ။ ၽိုင်ႈၼႆႉ ၽႂ်ၵေႃႈႁူႉလီဝႃႈ မၼ်းပဵၼ်သတ်းဢၼ်မီးလၢပ်ႈမဵဝ်းၼိုင်ႈၶႃႈ။ ၵူၺ်းၵႃႈ တေဢမ်ႇလႆႈပၼ်မႃးႁဵတ်းႁိူၼ်းဝႆႉပၼ်ၼႂ်းႁိူၼ်းႁဝ်း ၵွပ်ႈပိူဝ်ႈဝႃႈ သင်ၽိုင်ႈယူႇၵေႃႈ ႁဝ်းတေဢမ်ႇလႆႈယူႇၶႃႈ။ မၢႆသီႇသမ်ႉပဵၼ်တဝ်ႇၶႃႈ။ ၵူၼ်းၶိူဝ်းၶႄႇၶဝ်ၼႆႉ တေယုမ်ႇယမ်ဝႃႈ တဝ်ႇပဵၼ်သတ်းလဵင်ႉဢၼ်မီးလၢပ်ႈတႄႉတႄႉၼႆ ၶဝ်တေယုမ်ႇယမ်ဝႃႈ သင်တဝ်ႇၶဝ်ႈမႃးၼႂ်းႁိူၼ်းၼႆ တေပဵၼ်လွင်ႈသူးလၢပ်ႈလႄႈ လွင်ႈမီးဢႃႇယုဢသၢၵ်ႈယိုၼ်းယၢဝ်းၼႆ ၽႂ်ဢမ်ႇလၢတ်ႈၵေႃႈႁူႉယူႇဝႃႈ တဝ်ႇၼႆႉၶဝ်မီးဢသၢၵ်ႈယၢဝ်းတႄႉၶႃႈ။ မၢႆႁႃႈသမ်ႉတေပဵၼ်ငူးၶႃႈ။ ငူးၼႆႉ သင်ၶဝ်ၶဝ်ႈမႃးတၢင်းၶဝ်ႈႁိူၼ်းႁဝ်းသေ ႁဝ်းလႆႈႁၼ်မိူဝ်ႈၶဝ်ၶဝ်ႈ ယဝ်ႉၵေႃႈ ၶဝ်ႈမႃးဢမ်ႇယွမ်းဢွၵ်ႇၼႆၵေႃႈ ႁဝ်းတေလႆႈဢဝ်ၽိူၼ်မွၵ်ႇသေ ယွၼ်းသူးလၢပ်ႈ ၵူၺ်းၵႃႈတေဢမ်ႇလႆႈမၢင်တၢႆၶႃႈ။ ၵွပ်ႈပိူဝ်ႈဝႃႈ ငူးၼႆႉ မၢင်ပွၵ်ႈၵေႃႈ သမ်ႉၸၢင်ႈပဵၼ်ၸဝ်ႈတီႈၶဝ်ၽၢၼ်ႁဵတ်းမႃးလႄႈ ၵွပ်ႈၼၼ် တေဢမ်ႇလႆႈမၢင်တၢႆၶႃႈ။ ၶႃႈ ထႅင်ႈမဵဝ်းၼိုင်ႈသမ်ႉ တေပဵၼ်ဢၢၵ်ႇလွႆၶႃႈ။ သင်ႁွင်ႉယၢမ်းမိူဝ်ႈႁဝ်းၸမ်တေဢွၵ်ႇႁိူၼ်းၼႆ ပွင်ႇဝႃႈႁဝ်းတေမီးသူးလၢပ်ႈ မိူဝ်ႈႁဝ်းၵႂႃႇၼၼ်ႉ ႁဝ်းတေလႆႈၺႃးသူးၺႃးလၢပ်ႈၼႆၶႃႈ။ ၼႆႉၵေႃႈပဵၼ်လွင်ႈယုမ်ႇယမ် ၵူၼ်းႁဝ်းမၢင်ၸိူဝ်းၶႃႈၼၼ်ႉၵူၺ်းၶႃႈၼေႃႈ။ မၢင်ၵေႃႉဢမ်ႇယုမ်ႇၼႆၵေႃႈ ဢမ်ႇပဵၼ်သင်ၶႃႈ။ ၵွပ်ႈပိူဝ်ႈဝႃႈ မၢင်ပွၵ်ႈၵေႃႈ မၼ်းသႅင်ႇတီႈႁဝ်းႁဵတ်းၵၢၼ်ၵုသူဝ်ႇမႃး ၼမ်ႁႃႉ ဢီႇႁႃႉၼႆၽွင်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၢင်ၵေႃႉ ဢမ်ႇလူဝ်ႇဝႃႈဢီႈသင်ၶႃႈ။ မၢင်ၵေႃႉၼႆႉ ႁဵတ်းသင်ၵေႃႈ ႁၢင်ႈႁႃငိုၼ်းၵေႃႈ ႁၢင်ႈႁႃငၢႆႈၼႃႇ၊ မၢင်ၵေႃႉသမ်ႉ ႁၢင်ႈႁႃယၢပ်ႇၼႆ မၼ်းၵေႃႈပွင်ႇဝႃႈ ႁဝ်းႁဵတ်းၵၢၼ်လီၵုသူဝ်ႇမႃး ၵေႃႈဢမ်ႇမိူၼ်ၵၼ် ၵေႃႈဢမ်ႇတၼ်းၵၼ်လႄႈ ၵွပ်ႈၼၼ် ၽွၼ်းလႆႈမၼ်းၵေႃႈ တေဢမ်ႇတၼ်းၵၼ်ၶႃႈ။